ၶဝ်ၵူႈၵေႃႉၶႃႈ။ လႄႈပဵၼ်ႁိုဝ်ၽွင်ႈၶႃႈ ပီႈၼွင်ႉၶဝ် ဝၼ်းမိူဝ်ႈၼႆႉၶႃႈ ပီႈၼွင်ႉၶဝ်ၶႃႈ ထွမ်ႇဢဝ်လွင်ႈႁူင်းၵၢၼ် လွင်ႈၶူဝ်းၶွင်ယဝ်ႉ ပဵၼ်ၸိူင်ႉႁိုဝ်ၽွင်ႈ။ ႁူဝ်ၼႃႈလူင်ႁဝ်းၶႃႈၵေႃႈ တေမႃးသပ်းလႅင်းပၼ်လွင်ႈႁူင်းၵၢၼ်ၵေႃႈ လူၺ်ႈတီႈပဵၼ်ၵူၼ်းၼၢင်းၸႃႇတိပၢင်လွင်းလႄႈၼႆ ၵေႃႈလႄႈပဵၼ်ႁိုဝ်ၶႃႈ သဵင်ပေႃးပီႇ ပဵၼ်ပီႈၼွင်ႉတႆးၼင်ႇၵၼ်ၵေႃႈ သဵင်ဢမ်ႇပေႃးမိူၼ်ၵၼ် ၸွင်ႇမႅၼ်ႈမႅၼ်ႈ။ ယွၼ်းသဵင်တူပ်းမိုဝ်းလင်လင်ၶႃႈ။ ယဝ်ႉၵေႃႈၼႆ ယွၼ်းသဵင်တူပ်းမိုဝ်းပႃး ႁူဝ်ၼႃႈလူင်ႁဝ်းၶႃႈ ၼွင်ႉၸၢႆးၵွၼ်ႇၶိူဝ်းၶႃႈ။ ပဵၼ်ပီႈၼွင်ႉတၢင်းသႅၼ်ဝီၶႃႈၼေႃႈ။ ၵႂၢမ်းတႆးဢၢတ်ႇၸႃႇတေလေႃးပႃးပီႈၼွင်ႉတႆး တႆးမၢဝ်းဢိတ်းၶႃႈၼေႃႈ။ ၶဝ်ၵေႃႈလႆႈၵၼ်ႈၵၼ်ႈႁႅဝ်ၵေႃႈလၢတ်ႈ ပိူဝ်ႈၼႆလႄႈ လႆႈဝႃႈပၼ်ၶေႃႈမုၼ်းၵႂႃႇလႆႈလီၶႃႈၼေႃႈ။ ယွၼ်းသဵင်တူပ်းမိုဝ်းပႃး MC ၶႃႈ။ ပဵၼ်ႁိုဝ်ၶႃႈ ပီႈၼွင်ႉၶဝ် ဝၼ်းမိူဝ်ႈၼႆႉ ၶိုဝ်းၸွင်ႇမုင်ႈမွင်း ယဝ်ႉၵေႃႈ ၶႂ်ႈထွမ်ႇဢဝ်လၢႆးတၢင်းသၢင်ႈငိုၼ်းၶဝ်ၽွင်ႈ။ လၢႆးတၢင်းသၢင်ႈငိုၼ်းၶဝ်ၼႆႉၼႆႉ ၸိုင်ၼႆႉ ပဵၼ်ၵူႈၵေႃႉၵူႈမုင်ႈမွင်း ၵူႈၵေႃႉၵူႈၶႂ်ႈလႆႈ ၸွင်ႇမႅၼ်ႈမႅၼ်ႈ။ သုၼ်ႇတူဝ်ၶႃႈၵေႃႈ မိူၼ်ၼၼ်မိူၼ်ၵၼ်ၶႃႈဢေႃႈ။ လႄႈ ဝၼ်းမိူဝ်ႈၼႆႉ တေမႃးသပ်းလႅင်းပၼ် လၢႆးတၢင်းသၢင်ႈငိုၼ်းၶဝ်ၵႂႃႇၶႃႈဢေႃႈ။ ၶႃႈၸိုဝ်ႈႁွင်ႉ ၼၢင်းၸိင်းသႃႇၶႃႈၼေႃႈ။ တီႈယူႇၸႃႇတိၶႃႈ ယူႇဝၢၼ်ႈၵုင်းသႃႇ ၸႄႈဝဵင်းလႃႈသဵဝ်ႈၶႃႈ။ ၵေႃႉတီႈမႃးယိုၼ်ႈမႅင်ႇပၼ် တိုဝ်ႉတၢင်းလီၶႃႈ ၼင်ႇႁူင်းၵၢၼ် Success More ၼႆႉတႄႉၼႆႉ ပဵၼ်ႁူဝ်ၼႃႈလူင်ႁဝ်းၶႃႈ ပီႈၼၢင်းထူၺ်ႈလူႇ ဢၼ်လႆႈဝႆႉၸၼ်ႉတမ်ႇၼႅင်ႇ New Diamond ဢၼ်မီးလၢႆးလႆႈ 1 လိူၼ် 300,000 ဝၢတ်ႇ တေႃႇလိူၼ်ၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ဢပ်ႉလၢႆး တႄႉတႄႉဝႃႈၵူၺ်းသေဢမ်ႇၵႃး ယဝ်ႉၵေႃႈၼႆႉ ယိၼ်းၸူမ်းၶွပ်ႈၸႂ်ပႃးထႅင်ႈ ႁူဝ်ၼႃႈလူင်ၶဝ် ၵူႈၸၼ်ႉၸၼ်ႉ မိူၼ်ၸိူင်ႉႁူဝ်ၼႃႈလူင် ၵူဝ်ႇသြႃႇလိၼ်းၶဝ် ၵူဝ်ႇသိၼ်ၵူဝ်ႇၶဝ် ၵူဝ်ႇသျၢႆးလႄးၶဝ် ပႃးၸဵမ်ဢဝ် ၵူဝ်ႇဝိၼ်း ၵူဝ်ႇဢူးလႄႈ ၵူဝ်ႇတၼ်းၼၢႆႇဢူး မႃးသူႇလၢႆဝိၼ်း ဢၼ်ပဵၼ်ၸၼ်ႉတမ်ႇၼႅင်ႇ Blue Diamond ဢၼ်မီးလၢႆးလႆႈ 1 လိူၼ် 800,000 ဝၢတ်ႇ တေႃႇလိူၼ်ၶႃႈ။ ယိၼ်းၸူမ်းၶွပ်ႈၸႂ်တႄႉၶႃႈၼေႃႈ။ ၵွၼ်ႇၶႃႈပႆႇမႃးထူပ်းႁၼ်တိုဝ်ႉတၢင်း Success More ၵေႃႈ ၶႃႈၵေႃႈႁဵတ်းၵၢၼ်မႄႈဝၢၼ်ႈ ယူႇတီႈႁိူၼ်းၵေႃႈၼႆႉ ႁဵတ်းၵၢၼ်ယဵပ်ႉၶူဝ်း မေႃသွၼ်ႁူင်းႁဵၼ်းၸၼ်ႉဢွၼ်ႇၵေႃႈ ယၢမ်ႈႁဵတ်းမႃးမိူၼ်ၵၼ်။ ၵၢၼ်သူၼ်ႁႆႈၼႃးတႄႉ ယႃႇပေလၢတ်ႈဢေႃႈ ယွၼ်ႉပိူဝ်ႈႁဝ်းပဵၼ်လုၵ်ႈမႄႈၸဝ်ႈႁႆႈၼႃး ၸွင်ႇမႅၼ်ႈမႅၼ်ႈၶႃႈ။ ၶႃႈၵေႃႈယၢမ်ႈႁဵတ်းမႃးမိူၼ်ၵၼ် ၵူၺ်းၵႃႈဝႃႈ ဢမ်ႇႁၢၼ်ႉၸႂ်ၶႃႈ။ လူၺ်ႈတီႈပိူၼ်ႈမွၵ်ႇဝႃႈ မႃးမိူင်းထႆး မႃးမိူင်းထႆး ဢိုပ်းၶဝ်ႈဢိုပ်းငိုၼ်း ႁဵဝ်ၵေႃႈမႃးႁႃႉ။ မၢင်ၸိူဝ်းၵေႃႈမွၵ်ႇဝႃႈ ႁဝ်းဢမ်ႇလႆႈဢိုပ်းၶဝ်ႈ ယွၼ်ႉပိူဝ်ႈဝႃႈ ႁဝ်းဢိုပ်းသုၼ်ႇတိုဝ်ႉတၢင်း ႁဝ်းဢိုပ်းငိုၼ်း ႁဵဝ်ၵေႃႈမႃးမိူင်းထႆး။ ၵူၺ်းၵႃႈဝႃႈ သုၼ်ႇတူဝ်ၶႃႈ ၵိူတ်ႇမႃးတီႈၼႂ်းၼႃႈႁိူၼ်း လူၺ်ႈတီႈဢမ်ႇတဵမ်ထူၼ်ႈလႄႈၼႆ မွၵ်ႇဝႃႈ ဢိုပ်းၶဝ်ႈႁႂ်ႈမႃးႁႃႉၼႆၵေႃႈ ဢမ်ႇၽိတ်းၶႃႈ ပီႈၼွင်ႉၶဝ်။ တႅပ်းတတ်းသဵၼ်ႈၸႂ်မႃးၶႃႈဢေႃႈ။ ပိူဝ်ႈၼႆလႄႈ မႃးမိူင်းထႆး မႃးႁဵတ်းၵၢၼ်လုၵ်ႈလဵင်ႉပိူၼ်ႈ 1 ပီပၢႆ မီးလၢႆးလႆႈ 1 လိူၼ် 10,000 ဝၢတ်ႇ တေႃႇလိူၼ်။ ဢမ်ႇပေႃးၵိၼ် ဢမ်ႇပေႃးၸႂ်ႉ ဢမ်ႇပေႃးၸၢႆႇ။ မၢင်ပွၵ်ႈမၢင်လႂ်မႃး ငိုၼ်းၸပ်းထူင်ၵိုတ်း 20 ဝၢတ်ႇဝႃႈ ႁႃတိုဝ်ႉတၢင်း ပေႃးၶႂ်ႈတၢႆဢေႃႈၶႃႈ ပီႈၼွင်ႉၶဝ်။ ၵၢမ်ႇလီ ယိၼ်းၸူမ်းၶွပ်ႈၸႂ်ထိုင် ဢပ်ႉလၢႆး ထႅင်ႈၵမ်းၼိုင်ႈၶႃႈ။ ၼႆ မီးၽႂ်ၽွမ်ႉတၼႃႇတေပဵၼ်ၸဝ်ႈၵၢၼ်ပၢႆးမၢၵ်ႈမီး တီႈၼႂ်းပီ 2023 ယုၵ်ႉမိုဝ်း။ မီးၽႂ်ၽွမ်ႉတၼႃႇတေလႅၵ်ႈလၢႆႈၽဝၸူဝ်ႈၸၢတ်ႈပၢၼ် တီႈၼႂ်းၶိုင်ႈပီၼႆႉ ယုၵ်ႉမိုဝ်း။ ၶိုၵ်ႉတွၼ်းပေႇၸႂ် ယွၼ်းသဵင်တူပ်းမိုဝ်းပၼ် တွၼ်ႈတႃႇၵူႈၵေႃႉၼမ်ၼမ်ၶႃႈ။ လႄႈ ဝၼ်းမိူဝ်ႈၼႆႉ သုၼ်ႇတူဝ်ၶႃႈၵေႃႈ ႁဵတ်းသၢင်ႈမႃး ၼႂ်းၶၢဝ်းတၢင်း 2 ပီ 2 ပီၶႃႈ မီးလၢႆးလႆႈ 1 လိူၼ် 80,000 ဝၢတ်ႇ စုစုပေါင်း ႁူမ်ႈပေါင်းငိုၼ်း မီးလၢႆးလႆႈသုင်သုတ်း 1,026,000 ဝၢတ်ႇယဝ်ႉၶႃႈ မိူဝ်ႈလဵဝ် တီႈၼႂ်းဝႅပ်ႉသၢႆႉ။ ပိူဝ်ႈၼႆလႄႈ ၸွမ်းၼင်ႇတီႈၶႃႈႁၼ်တိုဝ်ႉတၢင်းယဝ်ႉ တေၶိုၼ်းမႃးယိုၼ်ႈမႅင်ႇပၼ်တိုဝ်ႉတၢင်း ပီႈၼွင်ႉၶဝ်ၶႃႈဢေႃႈ။ ဢဝ်ႁႃႉ ဢမ်ႇဢဝ်ၶႃႈ။ ပီႈၼွင်ႉတီႈၼႂ်းလၢႆႉသူတ်းၶႃႈလူး ၸွင်ႇတေဢမ်ႇဢဝ်။ ပေႃးဢဝ် ပေႃးၼႆၸိုင်ၼႆ ၼဵၵ်းမႃးပၼ်ႁူဝ်ၸႂ်ၼမ်ၼမ်ၶႃႈ။ လႄႈ ဝၼ်းမိူဝ်ႈၼႆႉ တွၼ်ႈတႃႇပီႈၼွင်ႉၶဝ်တႄႇ တွၼ်ႈတႃႇတေလႆႈတႄႇဢဝ်လၢႆးတၢင်းသၢင်ႈငိုၼ်းၶဝ်ၼႆႉၼႆႉၼႆၸိုင်ၼႆ ဢွၼ်တၢင်းသုတ်း တေလႆႈတႄႇႁဵတ်းသၢမ်ၶေႃႈၵူၺ်းၶႃႈၼေႃႈ။ တေလႆႈတႄႇႁဵတ်းသၢမ်ၶေႃႈၵူၺ်းၶႃႈ။ ၼႄႉၼွၼ်း တွၼ်ႈတႃႇႁဝ်းလုၵ်ႉမိူင်းတႆးမႃးၽႅဝ်တီႈတၢင်းမိူင်းထႆးဢႃႈ ႁဝ်းယင်းလႆႈတႄႇသိုဝ်ႉဝႂ်ႁိူဝ်းဝိၼ် တႄႇႁဵတ်းပၢတ်ႉသပွတ်ႉ ယဝ်ႉၵေႃႈ တႄႇႁႃငိုၼ်းႁႃတွင်း ၸွင်ႇမႅၼ်ႈမႅၼ်ႈ တွၼ်ႈတႃႇတေပဵၼ်ၸရိတ်ႉတၢင်းႁဝ်း မိူၼ်ၵၼ် မိူၼ်ၵၼ်။ တွၼ်ႈတႃႇပီႈၼွင်ႉၶဝ် တေလႆႈတႄႇႁဵတ်းသၢင်ႈၼႃႈၵၢၼ်ပၢႆးမၢၵ်ႈမီး တီႈၼႂ်း Success More တွၼ်ႈတႃႇတေသၢင်ႈဢဝ်ငိုၼ်းၶဝ်ႈတီႈၼႂ်းထူင်သုၼ်ႇတူဝ်ၸဝ်ႈၵဝ်ႇၼႆႉ မီးၶေႃႈတႄႇမၼ်းမိူၼ်ၵၼ်။ ဢွၼ်တၢင်းသုတ်း မၢႆထီႉၼိုင်ႈ ပီႈၼွင်ႉၶဝ်တေလႆႈတႄႇသမၵ်ႉပဵၼ်လုၵ်ႈၸုမ်း ငိုၼ်း 300 ဝၢတ်ႇၶႃႈဢေႃႈ။ 300 ဝၢတ်ႇ ထၢမ်ဝႃႈၼမ်ႁိုဝ်ႁႃႉ ၵေႃႈၼမ်ဢိူဝ်ႈ။ ႁဵတ်းသင်လႃႇ တွၼ်ႈတႃႇတေလႆႈငိုၼ်းမႃး 300 ဝၢတ်ႇၼႆႉ ၸႂ်ႉဢဵၼ်ႁႅင်းပဵၼ်ဝၼ်းပဵၼ်ဝၼ်း ၸွင်ႇမႅၼ်ႈမႅၼ်ႈၶႃႈ။ ပွင်ႇၸႂ်ဢိူဝ်ႈ ၸိူဝ်းတီႈဢၼ်ႁဵတ်းၵၢၼ်မႄႈဝၢၼ်ႈ ၼိုင်ႈၶႅၼ်းၼႃႇ ႁဵတ်းၵၢၼ်ပေႃးၶိုၼ်း ၶႂ်ႈၶိုၼ်းၶွပ်ႈၶိင်ႇၵေႃႈမီး သုၼ်ႇတူဝ်ၶႃႈယၢမ်ႈထူပ်းမႃးမိူၼ်ၵၼ်။ ပိူဝ်ႈၼႆလႄႈ ငိုၼ်း 300 ဝၢတ်ႇ မၼ်းၵေႃႈဢမ်ႇငၢႆႈငၢႆႈမိူၼ်ၵၼ်။ ၵူၺ်းၵႃႈဝႃႈၼႆ ငိုၼ်း 300 ဝၢတ်ႇၼႆႉ မႃးသမၵ်ႉပဵၼ်လုၵ်ႈၸုမ်းတီႈၼႂ်း Success More ၶႃႈ ပီႈၼွင်ႉၶဝ်ၶႃႈ။ ၽူၼ်းတူၺ်းလူး ၸွင်ႇလီသေလၢႆ ၵေႃႈ ႁဝ်းတူၺ်းဝႃႈ လွင်ႈတၢင်းတီႈႁဝ်းတေလႆႈၶိုၼ်းမႃးၼႆႉ ၸွင်ႇၵိုင်ႇႁၢမ်ႈၵိုင်ႇ ႁဝ်းတူၺ်းတီႈၼႆႈၸွမ်းၵၼ် ၸွင်ႇလႆႈဢမ်ႇလႆႈၶႃႈ။ ငိုၼ်း 300 ဝၢတ်ႇ တူၵ်းႁၢႆၵႂႃႇၵေႃႈ တူၵ်းႁၢႆၵႂႃႇၵေႃႈ ဢမ်ႇၽၢၼ်ၵွပ်ႈမၼ်း၊ ယဝ်ႉၵေႃႈ ၸူႉႁွမ်ဝႆႉၵေႃႈ ဢမ်ႇမၢၵ်ႈမီးၵွပ်ႈမၼ်းလႄႈ သိုဝ်ႉၵိၼ်ၵေႃႈ ဢမ်ႇဢိမ်ႇတွင်ႉၵွပ်ႈမၼ်း တေႃႇၸူဝ်ႈ ၸွင်ႇမႅၼ်ႈမႅၼ်ႈၶႃႈ ပီႈၼွင်ႉၶဝ်။ ပိူဝ်ႈၼႆလႄႈၼႆႉ ပႃးၸဵမ်ဢဝ်ပၢတ်ႉသပွတ်ႉၶွင်ပီႈၼွင်ႉႁဝ်းၵေႃႈ သမၵ်ႉပဵၼ်လုၵ်ႈၸုမ်းတီႈၼႂ်း Success More ယဝ်ႉ တေလႆႈဢီႈသင်ထႅင်ႈလႃႇ ပေႃးၼႆၸိုင်ၼႆ တေလႆႈႁပ်ႉပႃးသုၼ်ႇႁူမ်ႇလူမ်ႈၽေးၵိုင်ႉၵၢင်ႉ ငိုၼ်း 100,000 ဝၢတ်ႇၶႃႈဢေႃႈ။ ထၢမ်ဝႃႈ ၵူႈၵေႃႉၶႂ်ႈလႆႈႁႃႉ ယၢမ်းတေႃႈလဵဝ် ၵေႃႈဢမ်ႇပႆႇၶႂ်ႈလႆႈ ယွၼ်ႉပိူဝ်ႈဝႃႈ ႁဝ်းပဵၼ်လၵ်းသဝ်ၵူၼ်းတီႈၼႂ်းမုင်းႁေႃႁိူၼ်းႁဝ်း၊ ႁဝ်းပဵၼ်ၵူၼ်း ႁဝ်းပဵၼ်ငဝ်ႈႁိူၼ်းၶွင်ၵူၼ်းတီႈၼႂ်းမုင်းႁေႃႁိူၼ်းႁဝ်းလႄႈ ၵိုင်ႇလီလႆႈလုမ်းလႃးတူဝ်လီလီငၢမ်းငၢမ်း ၸွင်ႇမႅၼ်ႈမႅၼ်ႈ။ မီးဝႆႉၵေႃႈဢုၼ်ႇၸႂ်ၸင်ႇလီၶႃႈ ပီႈၼွင်ႉၶဝ်။ ပိူၼ်ႈၼႆလႄႈ ၶူင်းၵၢၼ် Success More တမ်းဝၢင်းဝႆႉပၼ် ငိုၼ်း 100,000 ဝၢတ်ႇၶႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈၼႆ ပီႈၼွင်ႉၶဝ် တေမီးသုၼ်ႇတိုဝ်ႉတၢင်းလႆႈပႃး မၢႆဝႅပ်ႉသၢႆႉ ဝႅပ်ႉသၢႆႉၼႆႉ တူၵ်းၼမ်ႉလႆ တူၵ်းၾႆးမႆႈၵႄႈၼႃႇ ၵႂႃႇမိူင်းလႂ်ၵေႃႈ မီးသုၼ်ႇတိုဝ်ႉတၢင်း ႁဵတ်းသၢင်ႈၼႃႈၵၢၼ်ပၢႆးမၢၵ်ႈမီးလႆႈၶႃႈဢေႃႈ။ ႁဵတ်းသၢင်ႈၼႃႈၵၢၼ်ပၢႆးမၢၵ်ႈမီး လူၺ်ႈတီႈဢၼ်ၶိုတ်းၸၼ်ႉၵမ်ႇၽႃႇ ၼႆၵေႃႈ ဢမ်ႇၽိတ်းၶႃႈ ပီႈၼွင်ႉၶဝ်။ ယဝ်ႉၵေႃႈ ဢၼ်လွင်ႈယႂ်ႇလိူဝ်သေပိူၼ်ႈတီႈသုတ်းၵေႃႈၶိုဝ်း ပီႈၼွင်ႉၶဝ် တေလႆႈမီးသုၼ်ႇတိုဝ်ႉတၢင်း သိုဝ်ႉၸႂ်ႉတိုဝ်းၶူဝ်းၶွင် လူၺ်ႈတီႈပဵၼ်ၵႃႈၶၼ်ငဝ်ႈတိုၼ်းမၼ်း ၸွမ်းၼင်ႇတီႈၼွင်ႉၸၢႆးၵွၼ်ႇၶိူဝ်း မႃးသပ်းလႅင်းၵႂႃႇမိူဝ်ႈၵႆႈ တင်းမူတ်းတင်းသဵင်ႈ မဵဝ်းပွင်း 80 ပၢႆပၢႆ ၸွင်ႇဢဝ် ဢမ်ႇဢဝ်ၶႃႈ ပီႈၼွင်ႉၶဝ်။ ၼႆႉမၢႆထီႉၼိုင်ႈဢႃႈ တိုၵ်ႉမီးမၢႆထီႉၼိုင်ႈၼႆႉၼႃႇ ၸွင်ႇၵိုင်ႇၶႃႈ။ 300 ဝၢတ်ႇ ၸွင်ႇၵိုင်ႇၵိုင်ႇ။ ယွၼ်ႉၼင်ႇလႄႈ တေလႆႈဢဝ်ပႃးပၢတ်ႉသပွတ်ႉ ယဝ်ႉၵေႃႈ သမၵ်ႉလႃႇ ပေႃးၼႆၸိုင်ၼႆႉ ယွၼ်ႉပိူဝ်ႈဝႃႈ ၶူင်းၵၢၼ်ၼႆႉ ပိုတ်ႇမႃးလူၺ်ႈၸွမ်းပၵ်းပိူင် ၸွင်ႇမႅၼ်ႈမႅၼ်ႈ။ ပိူဝ်ႈၼႆလႄႈ ႁဝ်းၵေႃႈ ၶဝ်ႈၸွမ်းပၵ်းပိူင်ၶႃႈၼႃႇ။ မၢႆထီႉသွင်ၶႃႈ ပီႈၼွင်ႉၶဝ် မီးၽႂ်ၽွမ်ႉ တွၼ်ႈတႃႇတေသႃႇဢဝ်ငိုၼ်းတီႈၼႂ်းထူင် ၸွင်ႇပႆႇၽွမ်ႉၶႃႈ ၸွင်ႇၶႂ်ႈပဵၼ်ၸဝ်ႈၵၢၼ်ပၢႆးမၢၵ်ႈမီးၶႃႈ။ မႃးတီႈၼႂ်းမၢႆထီႉသွင်ၶႃႈ ပီႈၼွင်ႉၶဝ် လိူၵ်ႈတွၼ်းမူႇၼႃႈၵၢၼ်ၶႃႈဢေႃႈ။ လိူၵ်ႈတွၼ်းမူႇၼႃႈၵၢၼ် မီးသွင်မူႇ။ ဢွၼ်ၼႃႈသုတ်း ပီႈၼွင်ႉၶဝ် ပိၼ်ႇတီႈၸၢႆႇ ၶႂ်ႈတီႈသိုဝ်ႉ သိုဝ်ႉၸႂ်ႉတိုဝ်းၶူဝ်းၶွင် တီႈပီႈၼွင်ႉၶဝ် လူဝ်ႇလႆႈၸႂ်ႉတိုဝ်းယူႇၵူႈဝၼ်းဝၼ်းၶႃႈၼေႃႈ။ ၶူဝ်းၶွင်ၽၢႆႇလင်မၼ်းၼႆႉ ၼႆႉၸိုင်ၼႆႉ မီးဢမၢတ်ႈၵူႈဢၼ်ဢၼ် ယႃႇလိုမ်းၶႃႈၼႃႇ။ ၽၢႆႇလင်ၶူဝ်းၶွင်ၼႆႉ မီးဢမၢတ်ႈမၼ်း သင်ၸိူဝ်ႉဝႃႈ ဢမၢတ်ႈမၼ်းတဵမ်ၵႂႃႇ 750 PV ဢၼ်ၼႆႉ တေမႅၼ်ႈသၢင်ႈငိုၼ်းထႆး မွၵ်ႈ 4,000 ဝၢတ်ႇ ၸွမ်းႁိမ်းႁွမ်း။ မၵ်းမၼ်ႈဝႃႈ ပီႈၼွင်ႉၶဝ် ပဵၼ်ၽူႈလူင်းတိုၼ်းၵႄႈလဵၵ်ႉ ဢၼ်ၶဝ်ၸိုဝ်ႈဝႃႈ သုပ်ႉပႃႇပႆႇသႃႇ ယဝ်ႉၶႃႈဢေႃႈ။ ငိုၼ်း 4,000 ဝၢတ်ႇ ယဝ်ႉၵေႃႈ မီးသုၼ်ႇတိုဝ်ႉတၢင်း သၢင်ႈဢဝ်ငိုၼ်းၶဝ်ႈ ၼႂ်းၶၢဝ်းတၢင်း 3 ပီ တေႃႇပေႃးထိုင် 5 ပီ ဢၼ်ႁူဝ်လၵ်းသႅၼ်မၼ်းလႆႈယဝ်ႉၶႃႈ။ ႁိူၺ်း ဢၼ်ၶိုၵ်ႉလိူဝ်ႁႅင်းၼႆႉ မီးဢႃႈ ပီႈၸိင်းသႃႇ မီး မႃး ၶေႃႈမၢႆထီႉသွင်ၶႃႈ ပီႈၼွင်ႉၶဝ်။ ၶေႃႈမၢႆထီႉသွင်ၼႆႉ ၼႆႉၸိုင်ၼႆႉ ၸၢၵ်ႇတီႈ 750 PV ၼႆႉ ၼပ်ႉႁႂ်ႈထိုင် 3,000 PV ၼႃႇ ၼပ်ႉႁႂ်ႈထိုင် 3,000 PV ဢၼ်ၼႆႉ တေမႅၼ်ႈသၢင်ႈငိုၼ်းထႆး မွၵ်ႈ 14,500 ဝၢတ်ႇ ၸွမ်းႁိမ်းႁွမ်းယဝ်ႉၵေႃႈ မၵ်းမၼ်ႈဝႃႈ ပီႈၼွင်ႉၶဝ် ပဵၼ်ၽူႈလူင်းတိုၼ်းၵႄႈယႂ်ႇ ဢၼ်ၶဝ်ၸိုဝ်ႈဝႃႈ ဢႅၵ်ႉသႅၵ်ႉထိပ်ႉ ယဝ်ႉၶႃႈဢေႃႈ။ ဢႅၵ်ႉသႅၵ်ႉထိပ်ႉ ၼိုင်ႈလုၵ်ႈၼႆႉ ၼႂ်းၶၢဝ်းတၢင်း 3 ပီ တေႃႇပေႃးထိုင် 5 ပီ ပီႈၼွင်ႉၶဝ် မီးသုၼ်ႇတိုဝ်ႉတၢင်း သၢင်ႈဢဝ်ငိုၼ်းၶဝ်ႈ ဢၼ်ႁူဝ်လၵ်းလၢၼ်ႉ ၶိုၼ်ႈၼိူဝ်လႅဝ်းၶႃႈ။ ၼႆၵူၺ်းသေဢမ်ႇၵႃး ပီႈၼွင်ႉၶဝ် ၸၢမ်းဝူၼ်ႉတႄႉလူး ႁိူၺ်း ငိုၼ်း 14,500 ဝၢတ်ႇၼႆႉ ပေႉမႃးၼမ် ပေႉမႃးၼမ်။ ၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉ သိုဝ်ႉၸႂ်ႉတိုဝ်းၶူဝ်းၶွင် တီႈၼႂ်းၶူင်းၵၢၼ် Success More 14,500 ဝၢတ်ႇ ယဝ်ႉၵေႃႈ မီးသုၼ်ႇတိုဝ်ႉတၢင်း လႆႈပဵၼ်ၸဝ်ႈၵၢၼ်ပၢႆးမၢၵ်ႈမီးဝႃႈ။ ပေႃးယိပ်းငိုၼ်း 14,500 ဝၢတ်ႇ မိူဝ်းမိူင်းတႆးၼႆႉ တေမိူဝ်းႁဵတ်းၵၢၼ်ဢီႈသင်ၶႃႈ ပီႈၼွင်ႉၶဝ် တေႁဵတ်းၵၢၼ်ဢီႈသင်ၶႃႈ။ ၵႃႈၸလိၵ်ႈတၢင်းၼႆႉ ဢမ်ႇပေႃး ၸွင်ႇမႅၼ်ႈမႅၼ်ႈၶႃႈ ပီႈၼွင်ႉၶဝ်။ သုၼ်ႇတူဝ်ၶႃႈၼႆႉ ၶႃႈမီးလၢၼ်ၼမ်ၼႃႇ လုၵ်ႈၼႆႉ ဢမ်ႇပႆႇၵိူတ်ႇႁေၵေႃႈ တႄႇလၢၼ်ၼႆႉ ပေႃးၸႅၼ်ႇၵၼ်ၼင်ႇဝႃႈ ၶူဝ်းၶွင်ငိုၼ်း 14,500 ဝၢတ်ႇၼႆႉ သိုဝ်ႉၶွင်မိူဝ်းတွၼ်ႈလၢၼ် ပေႃးဢမ်ႇပေႃးၶႃႈ ပီႈၼွင်ႉၶဝ်ၶႃႈ။ ၵူၺ်းၵႃႈဝႃႈ 14,500 ဝၢတ်ႇ မီးသုၼ်ႇတိုဝ်ႉတၢင်း လႆႈပဵၼ်ၸဝ်ႈၵၢၼ်ပၢႆးမၢၵ်ႈမီး သၢင်ႈဢဝ်ငိုၼ်းၶဝ်ႈ ဢၼ်ႁူဝ်လၵ်းလၢၼ်ႉ ၶိုၼ်ႈၼိူဝ်လႆႈၶႃႈဢေႃႈ။ တွၼ်ႈတႃႇတေပဵၼ် 14,500 ဝၢတ်ႇၼႆႉ မီးငိုၼ်း 1 လိူၼ်တေႃႇ 1 လိူၼ် ငိုၼ်းၶဝ်ႈငိုၼ်းဢွၵ်ႇ ႁမ်ႉဢွၵ်ႇယၢင်ႇဢေႃႈ ငိုၼ်းလိူၼ်ဢွၵ်ႇႁေ တင်းငိုၼ်းလိူၼ်မူတ်းၼႆႉ ႁမ်ႉပေႃးပဵၼ်ဝၼ်းလဵဝ်ၵၼ် တေႁိုဝ်လႃႇ။ ၵူၺ်းၵႃႈဝႃႈ ၸဝ်ႈၶွင်ႁူင်းၵၢၼ်ၸႂ်လီၼႃႇ ပၼ်ၶၢဝ်းယၢမ်း 2 လိူၼ် 2 လိူၼ်ၵေႃႈ 60 ဝၼ်း ႁိုဝ်ဝႃႈတေဢမ်ႇလႆႈ ၸွင်ႇလႆႈဢမ်ႇလႆႈၶႃႈ ပီႈၼွင်ႉၶဝ်ၶႃႈ။ ၵူႈၵေႃႉတိုၼ်းပဵၼ်လႆႈၶႃႈဢေႃႈ။ ၵမ်းၼႆႉ ၶိုၼ်းမႃးထႅင်ႈ ၶေႃႈမၢႆထီႉသၢမ် တွၼ်ႈတႃႇတေသၢင်ႈဢဝ်ငိုၼ်းၶဝ်ႈၼႆႉၼႆႉ ၸိုင်ၼႆ 1 လိူၼ်တေႃႇ 1 လိူၼ် ပိၼ်ႇတီႈၸၢႆႇ ၶၢႆႉတီႈသိုဝ်ႉ သိုဝ်ႉၸႂ်ႉတိုဝ်းၶူဝ်းၶွင် တီႈႁဝ်းလူဝ်ႇလႆႈၸႂ်ႉတိုဝ်းယူႇ ၵူႈဝၼ်းဝၼ်းသေယဝ်ႉၵေႃႈ ဢၼ်ၼႆႉ ႁႂ်ႈမၼ်းမႅၼ်ႈသၢင်ႈငိုၼ်းထႆး မွၵ်ႈပရမၢၼ်း 1,250 ဝၢတ်ႇ ၸွမ်းႁိမ်းႁွမ်းၶႃႈၼေႃႈ။ ယဝ်ႉၵေႃႈၼႆ ႁႂ်ႈဢမၢၼ်းတဵမ် 250 PV ၵူႈလိူၼ် ၵူႈလိူၼ်ၶႃႈ။ ႁဵတ်းႁိုဝ်လႄႈ တေလႆႈသိုဝ်ႉၸႂ်ႉတိုဝ်းၶူဝ်းၶွင်ၵူႈလိူၼ် ၼမ်ႉယႃႇသီၶဵဝ် မေႃမူတ်းႁႃႉ၊ သပ်းယႃႇဢၢပ်ႇၼမ်ႉ မေႃမူတ်းၶႃႈႁႃႉ၊ ပေႃးမူတ်းၵႂႃႇသိုဝ်ႉၵႃႈလႂ်။ လၢၼ်ႉႁိမ်းၸမ်ၸမ် ၵူႈၵေႃႉပွၵ်ႇဝႃႈ သိုဝ်ႉႁိမ်းလၢၼ်ႉႁိမ်းၸမ်ၸမ် ၸၢင်ႈလႆႈဢီႈသင်မႃး သိုဝ်ႉႁိူၼ်း သိုဝ်ႉတီႈပႃႈလႅင်ပႃႈၶမ်းၶဝ် သဵင်ၶဝ်ၵေႃႈ တႅၵ်ႇဢုတ်ႇယဝ်ႉ တႅၵ်ႇဢုတ်ႇထႅင်ႈ ၶႅမ်ႉယဝ်ႉ ၶႅမ်ႉထႅင်ႈ တီႈႁဝ်းၸၢင်ႈလႆႈဢီႈသင် ႁဵတ်းႁိုဝ်လႄႈ ၵူၼ်းမီး မီးတိၵ်းတိၵ်း ႁဵတ်းႁိုဝ်လႄႈ ၵူၼ်းၽၢၼ် ၽၢၼ်တိၵ်းတိၵ်းလႃႇ။ ပိူဝ်ႈၼႆလႄႈ မၢႆထီႉသၢမ် ပိၼ်ႇတီႈၸၢႆႇ ၶၢႆႉတီႈသိုဝ်ႉ တူဝ်ၶိင်းၵေႃႈႁၢင်ႈလီ ႁၢင်ႈၾၢင်ၵေႃႈလႅၵ်ႈလၢႆႈ ငိုၼ်းၶဝ်ႈၵေႃႈၶဝ်ႈ ၸွင်ႇတေဢဝ်ဢမ်ႇဢဝ်။ ၼၼ်ႉလႄႈ ႁဵတ်းသၢမ်ၶေႃႈၼႆႉ ၸွင်ႇတေႁဵတ်းပဵၼ်လႆႈၶႃႈ ပီႈၼွင်ႉၶဝ်။ ဢၼ်ၼႆႉပဵၼ်ၸုတ်ႇရိူမ်ႈတူၼ်ႈ တီႈပီႈၼွင်ႉၶဝ်တေလႆႈတႄႇ ပေႃးဢမ်ႇတႄႇၵေႃႈ ႁဝ်းဢမ်ႇၸၢင်ႈၵႂႃႇႁူၵ်းတၢင်းဢဝ်ၶႃႈ ပီႈၼွင်ႉၶဝ်။ ပေႃးဢမ်ႇတႄႇၵေႃႈ ႁဝ်းဢမ်ႇၸၢင်ႈၵႂႃႇလႆႈတၢင်းသၢင်ႈငိုၼ်းၶဝ်ႈႁူၵ်းတၢင်းဢဝ်ၶႃႈ ပီႈၼွင်ႉၶဝ်။ ၸွင်ႇၽွမ်ႉၶႃႈ ၸွင်ႇၽွမ်ႉ တွၼ်ႈတႃႇတေၵႂႃႇၸွမ်းၵၼ်ၶႃႈ။ ပေႃးပီႈၼွင်ႉၶဝ်ၽွမ်ႉမႃးၸွမ်းၶႃႈ ၶႃႈၵေႃႈၽွမ်ႉဢွၼ်ပီႈၼွင်ႉၶဝ်ၵႂႃႇမိူၼ်ၵၼ်ၶႃႈဢေႃႈ။ ဢူဝ်ႇၶေႇ လဵဝ် လႆႈတၢင်းသၢင်ႈငိုၼ်းၶဝ်ႈ မၢႆထီႉၼိုင်ႈၼႆႉၼႆႉ ၸိုင်ၼႆ ပဵၼ်ၼမ်ႉမျၢတ်ႈလၢႆးယွႆႈၶႃႈ ပီႈၼွင်ႉၶဝ်ၶႃႈ။ ဝၼ်းမိူဝ်ႈၼႆႉ ၶေႃႇလႃႇၵျႅၼ်ႇ တူဝ်ယၢင်ႇပိူင်တႅၵ်ႈ တူၺ်းၸွမ်းၵၼ်။ ၶေႃႇလႃႇၵျႅၼ်ႇ ၼိုင်ႈၵွင်ႇၼႆႉ ပီႈၼွင်ႉၶဝ် မီးသုၼ်ႇသိုဝ်ႉၵႃႈၶၼ်ငဝ်ႈတိုၼ်းမၼ်း 1,090 ဝၢတ်ႇ၊ ၵူၺ်းၵႃႈဝႃႈ မီးသုၼ်ႇၶၢႆတၢင်းၼွၵ်ႈ 1,500 ဝၢတ်ႇၶႃႈ ပီႈၼွင်ႉၶဝ်ၶႃႈ။ ၶေႃႇလႃႇၵျႅၼ်ႇ ၼိုင်ႈၵွင်ႇၼႆႉ ပီႈၼွင်ႉၶဝ် ၶေႃႇလႃႇၵျႅၼ်ႇ ၼိုင်ႈၵွင်ႇၼႆႉၼႆႉ ၸိုင်ၼႆ ပီႈၼွင်ႉၶဝ် မီးၼမ်ႉမျၢတ်ႈမၼ်း ယူႇတီႈၸၢႆးဢေႇၵေႃႈ ယိုၼ်ႈမႅင်ႇပၼ် တိုဝ်ႉတၢင်းမႃး ၵူၼ်းသွင်ၵေႃႉ မႃးဝႆႉၽၢႆႇသၢႆႉၽၢႆႇၶႂႃ ႁဝ်းတေတၢင်ႇၸိုဝ်ႈဝႃႈ ၸၢႆးဢေႇၼိုင်ႈ ၸၢႆးဢေႇသွင်။ ယူႇတီႈၸၢႆးဢေႇၼိုင်ႈၼႆႉၵေႃႈ ႁၼ်တိုဝ်ႉတၢင်းပဵၼ်ၵႂႃႇ ၽူႈလူင်တိုၼ်းၵေးယႂ်ႇ ၼင်ႇႁိုဝ်ပေႃးတေႁၼ်တိုဝ်ႉတၢင်းတိူဝ်းလိူဝ်သေၼႆႉ ပဵၼ်ၽႂ်ၵေႃႉလူဝ်ႇလႆႈသပ်းလႅင်းပၼ်ၶႃႈ။ သုၼ်ႇတူဝ်ပီႈၼွင်ႉၶဝ် တွင်ႈလႆႈသပ်းလႅင်းပၼ်လႄႈၼႆႉ ယူႇတီႈၸၢႆးဢေႇၵေႃႈ ႁၼ်တိုဝ်ႉတၢင်းပဵၼ်ၵႂႃႇ ၽူႈလူင်တိုၼ်းၵေးယႂ်ႇ ဢေႇသၵ်ႉတိပ်ႉယဝ်ႉလႄႈ ၵူၼ်းၵေႃႉၼႆႉ လႆႈသုၼ်ႇလႆႈမိူဝ်ႈၵပ်းသိုပ်ႇၵႃႈႁိုဝ် 900 ဝၢတ်ႇ။ ၵေႃႉၼႆႉၵေႃႈ ပဵၼ်ၽူႈလူင်တိုၼ်းၵေး ဢေႇသၵ်ႉတိပ်ႉ ၵေႃႉၼႆႉၶိုၼ်းလႆႈထႅင်ႈ သုၼ်ႇလႆႈမိူဝ်ႈၵပ်းသိုပ်ႇ 900 ဝၢတ်ႇ။ သွင်ၵေႃႉမႃးႁူမ်ႈၵၼ်ပဵၼ် 1,800 ဝၢတ်ႇယဝ်ႉလႄႈ ယွၼ်ႉပိူဝ်ႈဝႃႈ ပီႈၼွင်ႉၶဝ်ၸွႆႈထႅမ်ပၼ်ၵူၼ်းၵေႃႉၼႆႉ လႆႈ 1,800 ဝၢတ်ႇလႄႈ ႁူင်းၵၢၼ်သၵ်ႉသႅတ်ႉမေႃး ၶိုၼ်းၸၢႆႇပၼ်ပီႈၼွင်ႉၶဝ် သတႃးမေႇၵႃႇပွတ်းၼၼ်ႉ 1,800 ဝၢတ်ႇတတ်းတတ်းၶႃႈဢေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ပၼ်လႆႈလၢဝ်ၵေးလဵၵ်ႉ ဢၼ်ၶဝ်ၸိုဝ်ႈဝႃႈ သူႇပႃႇပၢႆႇသတႃးၼၼ်ႉၵူၺ်းတႄႉ ပေႃးၼႆၸိုင်ၼႆ ၼိုင်ႈလုၵ်ႈၼႆႉ ၶဝ်တေၸၢႆႇပၼ် 400 ဝၢတ်ႇၵူၺ်း။ ၵူၺ်းၵႃႈဝႃႈၼႆ ပိူၼ်ႈၼႆလႄႈ ပၼ်လၢဝ်ၵေးလဵၵ်ႉၵိုင်ႇႁႃႉ ပၼ်လၢဝ်ၵေးယႂ်ႇၵိုင်ႇ။ ၼၼ်ႉလႄႈ ပိူၼ်ႈၼႆလႄႈၼႆ တၢင်ႇဝႃႈ ဝၼ်းမိူဝ်ႈၼႆႉၶႃႈ ပီႈၼွင်ႉၶဝ်ပၼ်လႆႈလၢဝ်လၢႆလုၵ်ႈၵေႃႈ ဢမ်ႇမီးၶေႃႈမၵ်းမၼ်ႈ ပၼ်လႆႈၵူႈလုၵ်ႈၵူႈတႃႇသေ ၸွႆႈထႅမ်ပၼ်ပိူၼ်ႈ မီးလၢႆးလႆႈၼႆ မီးလၢႆးလႆႈၼမ်ၵႃႈႁိုဝ်ၵေႃႈ ပီႈၼွင်ႉၶဝ်ၵေႃႈ မီးလၢႆးလႆႈၼမ်ၶႃႈၼၼ်ႉၶႃႈၼေႃႈ။ လႄႈ ၼၢင်းသၢၼ်ၶဝ် မၢႆထီႉ 4 ၵႂႃႇၸွမ်းၵၼ်ၶႃႈ။ မၢႆထီႉ 1 2 3 တိၼ်ၶႃႈ သပ်းလႅင်းၵႂႃႇပၼ်ၼႆႉ ပဵၼ်လၢႆးတၢင်းသၢင်ႈငိုၼ်းၶဝ် ဢႅၵ်ႉထိပ်ႉဢိၼ်ႇၶမ်း ပေႃးႁဵတ်းၵေႃႈလႆႈ ပေႃးဢမ်ႇႁဵတ်းၵေႃႈဢမ်ႇလႆႈ။ တႄႇဝႃႈ ၵူႈၵေႃႉၶႂ်ႈလႆႈလၢႆးတၢင်းသၢင်ႈၶဝ် ၽႅတ်ႉသိပ်ႉဢိၼ်ႇၶမ်း ၸွင်ႇၸႂ်ႈဢမ်ႇၸႂ်ႈ။ ၵႂႃႇလၢႆးတၢင်းသၢင်ႈၶဝ် မၢႆထီႉ 4 ၸွမ်းၵၼ်ၶႃႈ ပီႈၼွင်ႉၶဝ်။ ၸွင်ႇၽွမ်ႉလႅၼ်ႈၸွမ်း ၸွင်ႇၽွမ်ႉလႅၼ်ႈၸွမ်း။ လၢႆးတၢင်းသၢင်ႈၶဝ် မၢႆထီႉ 4 ၼႆႉ ပဵၼ်သၢႆၵေႃႇပူဝ်ႇၼတ်ႉ ငိုၼ်းသူးၼိုင်ႈလွပ်ႈၶႃႈ ပီႈၼွင်ႉၶဝ်ၶႃႈ။ ၸၢၵ်ႇတီႈသၢႆၵၢၼ် ယုၵ်ႉမႃးသၢႆၵၢၼ်တီႈ သၢႆၵၢၼ်မၢႆထီႉ 3 မႃးမၢႆထီႉ 4 ၶႃႈၼေႃႈ။ တၢင်းၼိူဝ်သုတ်းၼႆႉ ပဵၼ်ၽႂ် တူဝ်ပီႈၼွင်ႉၶဝ် ၸၢႆးဢေႇ ၸၢႆးပီႇ မီးၶႃယူႇဝႆႉ ၽၢႆႇသၢႆႉၽၢႆႇၶႂႃ ၸွင်ႇမႅၼ်ႈမႅၼ်ႈ။ လႄႈ သုၼ်ႇတူဝ်ပီႈၼွင်ႉၶဝ်ၵေႃႈ ပဵၼ်ၵူၼ်းတီႈမီး ပဵၼ်ပဝ်ႉမၢႆ ပဵၼ်ၵူၼ်းတီႈမီးပဝ်ႉမၢႆ ၶဝ်သွင်ၵေႃႉၵေႃႈ ႁၼ်တိုဝ်ႉတၢင်း လူၺ်ႈတီႈဢမ်ႇၵိုတ်းလိုဝ်ႈ လွင်ႈယိုၼ်ႈမႅင်ႇပၼ်တိုဝ်ႉတၢင်းၵူၼ်း ဢဝ်ၶူဝ်းၶွင် ၼိုင်ႈဢၼ်လႄႈၼိုင်ႈဢၼ် ယိုၼ်ႈမႅင်ႇပၼ်တိုဝ်ႉတၢင်းၵၼ် ၼမ်ႉယႃသီၶဵဝ်ႈ ၶေႃႇလႃႇၵျႅၼ်ႇ ၼမ်ႉယႃဢၢပ်ႇၼမ်ႉ ၸိူဝ်းၼႆႉ ဢမ်ႇလူဝ်ႇၸႂ်ႉၶႃႈႁႃႉ။ လႄႈ ၵူၼ်းၸိူဝ်းတင်းၼမ်တင်းလၢႆၵေႃႈ တေၵိူတ်ႇၶိုၼ်ႈမႃး တီႈၼႂ်းသၢႆၵၢၼ် ၽၢႆႇၸၢႆးဢေႇၼႆႉ တင်းၼမ်တင်းလၢႆ။ မၢင်ၸိူဝ်းၵေႃႈ ယူႇၾိလိပ်ႉပိၼ်း၊ မၢင်ၸိူဝ်းၵေႃႈ ယူႇသိင်ႇၵပူဝ်ႇ၊ မၢင်ၸိူဝ်းၵေႃႈ ယူႇမလေးသျႃး ၸိူဝ်းၼႆႉ ႁဝ်းဢမ်ႇၼပ်ႉႁူႉႁၼ်လႆႈၶႃႈ ပီႈၼွင်ႉၶဝ်။ တေၵိူတ်ႇၶိုၼ်ႈမႃး ၵူၼ်းတင်းၼမ်တင်းလၢႆလႄႈ သင်ၸိူဝ်ႉဝႃႈ ၵူၼ်းၸိူဝ်းၼႆႉ မႃးသိုဝ်ႉၸႂ်ႉတိုဝ်းၶူဝ်းၶွင် ပေႃးၼႆၸိုင်ၼႆ ဢၼ်ပဵၼ်ဢမၢတ်ႈမၼ်း ၵႂႃႇမိူဝ်ႈလႂ် ႁူင်းၵၢၼ်သၵ်ႉသႅတ်ႉမေႃးၼႆႉ ၸၢႆႇပၼ်တီႈၼႂ်းဝႅပ်ႉသၢႆႉ ပီႈၼွင်ႉၶဝ် မူတ်းမူတ်းသဵင်ႈသဵင်ႈၶႃႈဢေႃႈ။ သင်ၸိူဝ်ႉဝႃႈ ဢမၢတ်ႈ ပီႇဝီႇ ၼႆႉ ၶိုၼ်ႈမႃး ဢၼ်ၼႆႉ ႁဝ်းတေမၵ်းမၼ်ႈဝႃႈ ပဵၼ်ၽၢႆႇႁႅင်းလဵၵ်ႉၼႆ တွင်းဝႆႉၼႃႇ။ ၽၢႆႇသီလိူင်မၢၵ်ႇၸွင်ႇၼႆႉ ၽၢႆႇသီၶွင်ႇၶွင်ႇၼႆႉ ႁဝ်းတေမၵ်းမၼ်ႈဝႃႈ ပဵၼ်ၽၢႆႇႁႅင်းယႂ်ႇ။ ယွၼ်ႉပိူဝ်ႈဝႃႈ ႁူဝ်ၼပ်ႉၵူၼ်းတင်း မီးၵူၼ်းႁဵတ်းၵၢၼ်ၼမ် မီးၵူၼ်းယူႇၼမ် ၸွင်ႇမႅၼ်ႈမႅၼ်ႈၶႃႈ။ ပိူဝ်ႈၼႆလႄႈ ၽၢႆႇၸၢႆးၼႆႉ ၽၢႆႇၸၢႆးဢေႇၼႆႉၼႆႉ ၸိုင်ၼႆ သင်ၸိူဝ်ႉဝႃႈ ဢမၢတ်ႈ ၶူဝ်းၶွင်ၼၼ်ႉၼႃႇ ၶိုၼ်ႈမႃး 1,500 ပီႇဝီႇလႄႈ သင်ၸိူဝ်ႉဝႃႈ ၽၢႆႇႁႅင်းယႂ်ႇၼႆႉ ၶိုၼ်ႈမႃး 2,250 ပီႇဝီႇ ပေႃးၼႆၸိုင်ၼႆ ၶဝ်တေမၵ်းမၼ်ႈဝႃႈ ပဵၼ်ၼိုင်ႈလွပ်ႈ။ ပေႃးဝႃႈပဵၼ်ၼိုင်ႈလွပ်ႈယဝ်ႉ ၶဝ်တေၸၢႆႇပၼ်ငိုၼ်းပီႈၼွင်ႉၶဝ်။ ပေႃးဝႃႈၶဝ်တေၸၢႆႇပၼ်ငိုၼ်းပီႈၼွင်ႉၶဝ် ၶဝ်တေတူၺ်းဝႃႈ ပီႈၼွင်ႉၶဝ်ပဵၼ်ၽူႈလူင်းတိုၼ်းၵေးလဵၵ်ႉႁႃႉ ပဵၼ်ၽူႈလူင်းတိုၼ်းၵေးယႂ်ႇ။ ပေႃးဝႃႈပီႈၼွင်ႉၶဝ်ပဵၼ်ၽူႈလူင်းတိုၼ်းၵေးလဵၵ်ႉ ဢၼ်ၶဝ်ၸိုဝ်ႈဝႃႈ သူႇပႃႇပၢႆႇသၢၼ်ၼၼ်ႉၵူၺ်းတႄႉ ပေႃးၼႆၸိုင်ၼႆ ၼိုင်ႈလွပ်ႈၼႆႉ ၶဝ်တေၸၢႆႇပၼ်တႃႇ 600 ဝၢတ်ႇၵူၺ်းၶႃႈဢေႃႈ။ 600 ဝၢတ်ႇၶႃႈ ပီႈၼွင်ႉၶဝ် 600 ဝၢတ်ႇ။ ပေႃးဝႃႈပီႈၼွင်ႉၶဝ်ပဵၼ်ၽူႈလူင်းတိုၼ်းၵေး ဢၼ်ၶဝ်ၸိုဝ်ႈဝႃႈ ဢႅၵ်ႉသႅၵ်ႉတိပ်ႉၵွၼ်ႇ ၼိုင်ႈလွပ်ႈၼႆႉ ၶဝ်တေၸၢႆႇပၼ် 720 ဝၢတ်ႇ။ 720 လႄႈတင်း 600 မၼ်းၼုၵ်ႉၵၼ် ၵႂႃႇၵၼ်ၵႃႈၶႃႈ ပီႈၼွင်ႉၶဝ်။ 120 ၵႂႃႇ ၼိုင်ႈလွပ်ႈၼႆႉ ၵႂႃႇၵၼ်ၼိုင်ႈဢိတ်းၵူၺ်း ၼႆသေတႃႉ ၵူၺ်းၵႃႈဝႃႈ လွပ်ႈပွင်ႇမၼ်း 1 လိူၼ်တေႃႇ 1 လိူၼ် ႁူင်းၵၢၼ်သၵ်ႉသႅတ်ႉမေႃး ၸၢႆႇပၼ် 1,600 လွပ်ႈၶႃႈဢေႃႈ။ ဢဝ် 1,600 လွပ်ႈ ၶိုၼ်ႈမႃး မဵဝ်းၵၼ်ၼႃႇ 600 ဝၢတ်ႇၶႃႈ ပီႈၼွင်ႉၶဝ်။ 960,000 ဝၢတ်ႇ တိုၼ်းၵိူတ်ႇၶိုၼ်ႈၼႄႉၼွၼ်း။ ၼႆႉၵူၺ်းသေဢမ်ႇၵႃး ပေႃးဝႃႈပီႈၼွင်ႉၶဝ် ပဵၼ်ၽူႈလူင်းတိုၼ်းၵေးယႂ်ႇ ဢႅၵ်ႉသႅၵ်ႉတိပ်ႉ ပေႃးၼႆၸိုင်ၼႆ ဢဝ် 720 ၶိုၼ်ႈမႃး မဵဝ်းၵၼ်ၼႃႇ 1,600 လွပ်ႈၶႃႈ ပီႈၼွင်ႉၶဝ်ၶႃႈ။ 1,152,000 ဝၢတ်ႇ တေႃႇလိူၼ်။ ၵူႈၵေႃႉမီးသုၼ်ႇတိုဝ်ႉတၢင်းပိူင်လႆႈ ၼႂ်းၶၢဝ်းတၢင်း 3 ပီ တေႃႇပေႃးထိုင် 5 ပီၶႃႈ။ လႄႈ ၼႂ်းဝၼ်းမိူဝ်ႈၼႆႉ တွၼ်ႈၼႃႇတေမီးလႆႈလႄႈ 1,152,000 ဝၢတ်ႇၼႆႉ ၸႂ်ႈတႄႉႁႃႉ။ မႃးမိူင်းထႆး ဢမ်ႇတွၼ်ႉယၢမ်ႈလႆႈငိုၼ်းၶႃႈၼၼ်ႉ 1 လိူၼ် 50,000 တွၼ်ႈ ဢမ်ႇတွၼ်ႉယၢမ်ႈမီး။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ဝၼ်းလႂ်ဝၼ်းၼိုင်ႈၶႃႈ ၵူၼ်းတီႈဢၼ်မိူၼ်မႃးသူႇလၢႆႇဝိၼ်း ဢၼ်ပဵၼ်ၸၼ်ႉတမ်ႇၼႅင်ႇ ပလူးတၢႆးမွၼ်း ဢၼ်မီးလႆႈလႄႈ 1 လိူၼ် 800,000 ဝၢတ်ႇၼႆႉ မႃးယူႇဝႆႉတီႈၼႂ်းသၢႆၵၢၼ်ပီႈၼွင်ႉၶဝ် တီႈၸုတ်ႇၼႆႉ ပေႃးၼႆၸိုင်ၼႆႉ မႃးသူႇလၢႆႇဝိၼ်း ႁဵတ်းၵၢၼ်မႄႈဝၢၼ်ႈလႆႈ ၼႂ်းၶၢဝ်းတၢင်း 8 ပီ၊ မႃးထႅင်ႈဝၼ်း တိုဝ်ႉတၢင်း သၵ်ႉသႅတ်ႉမေႃး လူင်းမိုဝ်းႁဵတ်းသၢင်ႈ ၼႂ်းၶၢဝ်းတၢင်း 4 ပီ ၵိူပ်ႇ 5 ပီ၊ မိူဝ်ႈလဵဝ် ပဵၼ်ၸၼ်ႉတမ်ႇၼႅင်ႇ ပလူးတၢႆးမွၼ်း မီးလၢႆးလႆႈ 1 လိူၼ် 800,000 ဝၢတ်ႇၶႃႈဢေႃႈ။ လႄႈ ၼႂ်းဝၼ်းမိူဝ်ႈၼႆႉ ၶၼႅၼ်းၶွင် ႁူဝ်ၼႃႈလူင် မႃးသူႇလၢႆႇဝိၼ်းၶႃႈၼေႃႈ တင်းသွင်ၽၢၵ်ႇၶၢင်ႈ လူမ်ႈၵၼ်ပဵၼ် 2,400,000 ပီႇဝီႇ။ လႄႈ တႃႇၽၢႆႇၼႆႉ သင်ၸိူဝ်ႉဝႃႈ ပီႈၼွင်ႉၶဝ် ထူပ်းၺႃး ၵူၼ်းတီႈဢၼ်မိူၼ်ၸိူင်ႉ ၶႂ်ႈၶတ်းၸႂ်ၵူၼ်းမိူၼ်ၸိူင်ႉ ၵူဝ်မိၼ်းၸေႃႇဢူး မႃးယူႇတီႈၼႂ်းသၢႆၵၢၼ်ပီႈၼွင်ႉၶဝ်၊ ပီႈၼွင်ႉၶဝ် ႁူႉၸၵ်းၵေႃႈလီ ဢမ်ႇႁူႉၸၵ်းၵေႃႈလီ ၵူဝ်မိၼ်းၸေႃႇဢူး ယၢမ်ႈႁဵတ်းၵၢၼ်တီႈၼိူဝ်ႁိူဝ်းၶႃႈၼေႃႈ။ ပဵၼ်ၵူၼ်းတီႈဢၼ်ဝႃႈ သပွႆးထူဝ်း ပႅပ်ႇ ၸဵတ်းမေႃႈၸဵတ်းဝၢၼ်ႇ ၸိူဝ်းၼႆႉၶႃႈၼေႃႈ။ ႁဵတ်းသၢင်ႈမႃး ပီယၢဝ်းၶၢဝ်းႁိုင် ၵူၺ်းၵႃႈ မႃးထူပ်းႁၼ် တိုဝ်ႉတၢင်း သၵ်ႉသႅတ်ႉမေႃး 5 ပီမိူၼ်ၵၼ်။ မိူဝ်ႈလဵဝ် ပဵၼ်ၸၼ်ႉတမ်ႇၼႅင်ႇ ပလႅၵ်ႉတၢႆးမွၼ်း မီးလၢႆးလႆႈ 1 လိူၼ် 1 လၢၼ်ႉဝၢတ်ႇ ၶိုၼ်ႈၼိူဝ်တေႃႇလိူၼ်ၶႃႈဢေႃႈ။ လႄႈ ဢမၢတ်ႈသွင်ၽၢၵ်ႇၶၢင်ႈ ႁူမ်ႈၵၼ် သုင်သုတ်း 3,600,000 PV ၶႃႈ မႃးၸႃးၵၼ်တူၺ်း 2150 PV လႄႈ 1600 လွပ်ႈ တိုၼ်းၵိူတ်ႇၶိုၼ်ႈၼႄႉၼွၼ်း တင်းသွင်ၽၢၵ်ႇၶႃႈ။ သင်ၸိူဝ်ႉဝႃႈ 1600 လွပ်ႈ ၵိူတ်ႇၶိုၼ်ႈ ပေႃးၼႆၸိုင်ၼႆႉ ပေႃးဝႃႈပီႈၼွင်ႉၶဝ် ပဵၼ်ၽူႈလူင်းတိုၼ်းၵေးယႂ်ႇ ဢႅၵ်ႉသႅၵ်ႉတိပ်ႉ 1,152,000 ဝၢတ်ႇ ၵူႈၵေႃႉ မီးသုၼ်ႇတိုဝ်ႉတၢင်းပိုင်ႈလႆႈၶႃႈဢေႃႈ။ တွၼ်ႈတႃႇတေမီးလၢႆးလႆႈ 1,152,000 ဝၢတ်ႇ ယႃႇလိုမ်းပိၵ်ႉ 250 PV ဢၼ်ပဵၼ် 250 PV ၼႆႉ ယႃႇလိုမ်းၶႃႈၼႃႇ 250 PV ယႃႇလိုမ်း။ ယဝ်ႉၵေႃႈၼႆ ဢၼ်ၼႆႉၶႃႈၼေႃႈ ပၼ်ဢမူၺ်ႇလုၵ်ႈလၢင်းလၢၼ်လိၼ် လႆႈၵူၺ်းသဵမ်ၵႃႈ တိုဝ်ႉတၢင်းလႄႇၼွၵ်ႈမိူင်းမိူဝ်ႈၵႆၵေႃႈ ယူႇတီႈၼႂ်းလၢႆးတၢင်းသၢင်ႈငိုၼ်းၶဝ် မၢႆထီႉ 4 ၼႆႉၶႃႈဢေႃႈ။ ပီႈၼွင်ႉၶဝ် တွင်ႈၸႂ်ႉၶၢဝ်းယၢမ်း 3 ပီ တေႃႇပေႃးထိုင် 5 ပီ။ ၵူၺ်းၵႃႈဝႃႈ ၶႃႈၸႂ်ႉၶၢဝ်းယၢမ်း 2 ပီ လၢႆးလႆႈ 80,000 ဝၢတ်ႇ ၵိူတ်ႇၶိုၼ်ႈၵူႈလိူၼ်ၼႃႇ။ 3 ပီ တေႃႇပေႃးထိုင် 5 ပီ 1,152,000 ဝၢတ်ႇ ဢမ်ႇလႆႈၼႆ ၽႂ်တေဝႃႈ။ ၵူၼ်းတီႈဢၼ်ယူႇဝႆႉတီႈၼႂ်းႁွင်ႈၼႆႉ တီႈၼႂ်းလၢႆႉသူတ်းၵေႃႈလီ ၵူၼ်းတီႈဢၼ်ၶႂ်ႈၶတ်းၸႂ် ၵူၼ်းတီႈဢၼ်မီးပဝ်ႉမၢႆသုင် မိူၼ်ၸိူင်ႉႁူဝ်ၼႃႈလူင်ႁဝ်းၶႃႈ ပီႈၼၢင်းထူၺ်ႈလူႇ မႃးသူႇလၢႆဝိၼ်းႁူဝ်ၼႃႈလူင်ၶဝ် ၵူႈၸၼ်ႉၸၼ်ႉၼႆႉ တီႈၼႂ်းႁွင်ႈၼႆႉ မီးလႆႈၶႃႈ။ မိူၼ်ၵၼ်ၶႃႈ တွၼ်ႈၼင်ႇၵူၼ်းၵဵပ်းယုပ်ႈယႃး ယင်းပဵၼ်ၸၼ်ႉတမ်ႇၼႅင်ႇ ပရူဝ်ႇ ယင်းပဵၼ်ၸၼ်ႉတမ်ႇၼႅင်ႇတၢႆးမုၼ်း မီးလၢႆးလႆႈ 300,000 ဝၢတ်ႇ ၶိုၼ်ႈၼိူဝ်တေႃႇလိူၼ်ၶႃႈဢေႃႈ။ မႃး လၢႆးတၢင်းသၢင်ႈၶဝ် မၢႆထီႉ 5 ပႅတ်ႉသိပ်ႉ ဢိၼ်ႇၶမ်း ဢၼ်ၸႅတ်ႈၸၢင်မႃးၶႃႈ။ ၵႃႈပၼ်သၢင်ႈဢွၵ်ႇ ၽူႈဢွၼ်ႁူဝ်ၶႃႈ ပီႈၼွင်ႉၶဝ်။ ၵႃႈပၼ်သၢင်ႈဢွၵ်ႇ ၽူႈဢွၼ်ႁူဝ် မၢႆၶျိၼ်းပူၼ်ႉၼႃႇ။ ဝၼ်းမိူဝ်ႈၼႆႉ ၸွင်ႇၽွမ်ႉတွၼ်ႈတႃႇတေပဵၼ်ၽူႈၼမ်းတူဝ်ၸဝ်ႈၵဝ်ႇၶႃႈႁိုဝ်။ ပေႃးၽွမ်ႉတွၼ်ႈတႃႇတေပဵၼ်ၽူႈၼမ်းတူဝ်ၸဝ်ႈၵဝ်ႇ မၢႆထိုင်ဝႃႈ ၽွမ်ႉတွၼ်ႈတႃႇတေၼမ်းၵူၼ်းတင်းၼမ်ဢသေ ၽွမ်ႉတွၼ်ႈတႃႇတေပဵၼ်ၽူႈဢွၼ်ႁူဝ်သေ ၸင်ႇမႅၼ်ႈ မႅၼ်ႈ။ ပႆႇဝႃႈပဵၼ်ၽူႈဢွၼ်ႁူဝ်ပိူၼ်ႈလႃႈ ပဵၼ်ၽူႈဢွၼ်ႁူဝ်ၵူၼ်းတီႈၼႂ်းမုင်ႉဢွၵ်ႇႁိူၼ်းႁဝ်းယဝ်ႉႁႃႉ။ ပဵၼ်ဢႃႈႁႃႉ။ ဢဝ် ႁဝ်းဝႃႈဢႃႈၼႆႁႃႉ။ ဢမ်ႇဢၢႆယင်လႃႈ။ ဝၼ်းမိူဝ်ႈၼႆႉ ၸိူဝ်းတီႈဢၼ်မီးၼႃႈႁိူၼ်းယဝ်ႉ ၽွမ်ႉတွၼ်ႈတႃႇတေပဵၼ်ၽူႈဢွၼ်ႁူဝ်ၼၢင်းမေးႁဝ်းယဝ်ႉႁႃႉ။ ၽွမ်ႉမႃးႁႃႉ။ ဢေႃႈ ႁဝ်းပဵၼ်ၽူႈၼမ်းၽူဝ်ႁဝ်း။ မၢင်ၸိူဝ်းၵူၼ်းယိင်းပွၵ်ႇဝႃႈ ႁဝ်းပဵၼ်ၽူႈၼမ်းၽူဝ်ႁဝ်းၶႃႈဢေႃႈ။ ၶိုၵ်ႉတွၼ်းပႄႇၸႂ် ယွၼ်းသႅင်တူဝ်မိုဝ်းလင်လင်ၶႃႈ။ ၶိုၵ်ႉတွၼ်းပႄႇၸႂ် ၵူၼ်းယိင်းၵႃႈပၢၼ်မိူဝ်ႈလဵဝ်ၼႆႉ ဢမ်ႇငၢႆႈငၢႆႈၼႃႇ။ လႄႈ ဝၼ်းမိူဝ်ႈၼႆႉ ၵေႃႉတိၼ်တၢင်းၼိူဝ်သုတ်းၼႆႉ ပဵၼ်တူဝ်ပီႈၼွင်ႉၶဝ်ၼႃႇ။ ယႃႇၼႅတ်ႈၵႂႃႇလႂ် မႃး လႆႈတၢင်းသၢၼ်ၶဝ် မၢႆထီႉ 5 ၶိုၼ်း။ ၵေႃႉတိၼ်တၢင်းၼိူဝ်သုတ်းၼႆႉ ပဵၼ်တူဝ်ပီႈၼွင်ႉၶဝ်။ ၸီႇ 1 ၼႆႉ ပဵၼ်ၵေႃႉတိၼ်ပီႈၼွင်ႉၶဝ် ယိုၼ်ႈမႅင်ႇပၼ်တိုဝ်ႉတၢင်းမႃး ၸွင်ႇၸႂ်ႈဢမ်ႇၸႂ်ႈ။ ၸီႇ 2 ပဵၼ်ၵေႃႉၸီႇ 1 ယိုၼ်ႈမႅင်ႇပၼ်တိုဝ်ႉတၢင်းမႃး။ ၸီႇ 3 ပဵၼ်ၵေႃႉၸီႇ 2 ယိုၼ်ႈမႅင်ႇပၼ်တိုဝ်ႉတၢင်းမႃးလႄႈ သုင်သုတ်းၶဝ်ၸၢႆႇပၼ်ထိုင် 50% ၶႃႈဢေႃႈ။ 50% ပိူဝ်ႈၼႆလႄႈၼႆႉ ဝၼ်းမိူဝ်ႈၼႆႉ သင်ၸိူဝ်ႉဝႃႈ ပီႈၼွင်ႉၶဝ်ၸွႆႈထႅမ်ပၼ်လႆႈ ၵူၼ်းၵေႃႉတိၼ်ပီႈၼွင်ႉၶဝ် ယိုၼ်ႈမႅင်ႇပၼ်တိုဝ်ႉတၢင်းမႃး ႁႂ်ႈမၼ်းမီးလႆႈ လႆႈတီႈၼႂ်းလၢႆးတၢင်းသၢင်ႈငိုၼ်းၶဝ် မၢႆထီႉ 4 မိူဝ်ႈၵႆႈၼႃႇ။ မၢႆထီႉ 4 မိူဝ်ႈၵႆႈၼႆႉ 100,000 ဝၢတ်ႇ ပေႃးၼႆၸိုင်ၼႆႉ ႁူင်းၵၢၼ် Success More ၸၢႆႇပၼ်သုင်သုတ်း 20% ၵေႃႈ 20,000 ဝၢတ်ႇ ဢဝ်ၵႂႃႇတဵမ်ထူၼ်ႈၶႃႈ။ ပေႃးၸၢမ်းႁဵဝ်ဝႃႈ ၶဝ်လႆႈ 100,000 ၶဝ်မႃးၸၢႆႇပၼ်ႁဝ်း 20,000 ႁိူဝ်ႈ ၶဝ်ၵိုတ်း 80,000 ၵူၺ်းႁဵဝ် ဢလူဝ်ႇ ဢလူဝ်ႇ ၶႂ်ႈဢဝ်ၼမ်ႉမျၢတ်ႈတီႈၶဝ် ယႃႇဝူၼ်ႉ ယႃႇဝူၼ်ႉ Success More ၵေႃႈၸၢႆႇပၼ်ပီႈၼွင်ႉၶဝ်ၶႃႈဢေႃႈ။ 100,000 ဝၢတ်ႇ ၶဝ်လႆႈႁင်းၵူၺ်း ၶဝ်တတ်းတတ်း ၵူၼ်းၵေႃႉတိၼ်တေ ၵူၼ်းၵေႃႉတီႈဢၼ်တေလႆႈၸွႆႈထႅမ်ပၼ် ႁႂ်ႈၶဝ်မီးလၢႆးလႆႈၼႆႉ ၶိုဝ်းပဵၼ်တူဝ်ပီႈၼွင်ႉႁဝ်းၶဝ်ဢႃႈ။ ၽွမ်ႉႁႃႉ တွၼ်ႈတႃႇတေၸွႆႈထႅမ်ပိူၼ်ႈ ၼႄႈ လွင်ႈတၢင်းဢွင်ႇမၢၼ် ဢၼ်ၸႅတ်ႈၸၢင်ၶႃႈ။ ဢူဝ်ႇၶေႇ သင်ၸိူဝ်ႉဝႃႈ ပီႈၼွင်ႉၶဝ် ၸွႆႈထႅမ်ပၼ်ထႅင်ႈ ၸီႇ 2 ပီႈၼွင်ႉၶဝ် မီးလၢႆးလႆႈ တီႈၼႂ်းလၢႆးတၢင်းသၢင်ႈၶဝ် မၢႆထီႉ 4 ၼၼ်ႉ 100,000 ဝၢတ်ႇ ပေႃးၼႆၸိုင်ၼႆ ႁူင်းၵၢၼ်ၶိုၼ်းၸၢႆႇပၼ်ထႅင်ႈ 20%၊ 20% ၵေႃႈ 20,000 ဝၢတ်ႇ ဢဝ်ၵႂႃႇထႅင်ႈၵမ်းၶႃႈ။ လႄႈၼႆ ၸီႇ 3 ၶႃႈ ပီႈၼွင်ႉၶဝ် ၸွႆႈထႅမ်ပၼ်ထိုင် ၸီႇ 3 ၶႃႈၼေႃႈ။ ၸီႇ 3 ၵေႃႈ ၸွႆႈထႅမ်ပၼ် ႁႂ်ႈမီးလၢႆးလႆႈ တီႈၼႂ်းလၢႆးတၢင်းသၢင်ႈငိုၼ်းၶဝ် မၢႆထီႉ 4 ၼႆႉ 100,000 ဝၢတ်ႇ ႁူင်းၵၢၼ်ၶိုၼ်းၸၢႆႇပၼ်ထႅင်ႈ သုင်သုတ်း 10%၊ 10% ၵေႃႈ 10,000 ဝၢတ်ႇ ဢဝ်ၵႂႃႇထႅင်ႈၵမ်းၶႃႈ။ လႄႈၼႆႉ ဝၼ်းမိူဝ်ႈၼႆႉ သင်ၸိူဝ်ႉဝႃႈ ပီႈၼွင်ႉၶဝ် ပဵၼ်ၽူႈလူင်းတိုၼ်းၵဵင်းလဵၵ်ႉ ဢၼ်ၶဝ်ၸိုဝ်ႈဝႃႈ သူႇပႃႇပႆႇသႃႇၼၼ်ႉၵူၺ်းတႄႉ ပေႃးၼႆၸိုင်ၼႆ ႁူင်းၵၢၼ်ၸၢႆႇပၼ်ထိုင်သွင်ၸၼ်ႉၼႆႉၵူၺ်း ဢမ်ႇၸၢႆႇပၼ်ထိုင်တီႈၸၼ်ႉဢၼ်ၼႆႉၶႃႈ။ ၵူၺ်းၵႃႈဝႃႈ ႁဝ်းဢမ်ႇလၢတ်ႈလႆႈဝႃႈ ၵူၼ်းတီႈမႃးၸွမ်းႁဝ်း တင်းမူတ်းတင်းသဵင်ႈၼႆႉ ၶဝ်တေႁဵတ်းၵၢၼ်ၸွမ်းႁဝ်း ၸွင်ႇမႅၼ်ႈမႅၼ်ႈၶႃႈ။ ႁဝ်းဢမ်ႇလပ်ႉလွင်းလႆႈဝႃႈ ၵူၼ်းၸိူဝ်းတီႈၶဝ်ႈမႃးတီႈၼႂ်း Success More ၵူႈၵေႃႉ ၶဝ်ၶႂ်ႈမီးလၢႆးလႆႈ ၶဝ်ၶႂ်ႈဢွင်ႇမၢၼ်ၵၼ်ၵူႈၵေႃႉၼႆ ႁဝ်းဢမ်ႇႁပ်ႉႁွင်းလႆႈလႄႈ ပိူဝ်ႈၼႆလႄႈ ပဵၼ်ၽူႈလူင်းတိုၼ်းၵဵင်းယႂ်ႇ ဢေႇသႅၵ်ႉတိပ်ႉၼႆႉ ၵိုင်ႇၶႃႈဢေႃႈ။ မႃးထႅင်ႈၶႃႈ လၢႆးတၢင်းသၢင်ႈငိုၼ်းၶဝ် မၢႆထီႉ 6 ၶႃႈ ပီႈၼွင်ႉၶဝ်။ လၢႆးတၢင်းသၢင်ႈၶဝ် မၢႆထီႉ 6 ၼႆႉ ပဵၼ် one time bonus ဢၼ်ၼႆႉတႄႉ ပဵၼ်ၸၼ်ႉသုင်သုတ်းယဝ်ႉၶႃႈ ပီႈၼွင်ႉၶဝ် ပဵၼ်ၸၼ်ႉသုင်သုတ်း ယဝ်ႉၵေႃႈ ပဵၼ်ၸၼ်ႉတီႈဢၼ်ႁူင်းၵၢၼ် Success More ၸတ်းပၼ် ၼႂ်းၶၢဝ်းတၢင်း 6 လိူၼ် ၼိုင်ႈပွၵ်ႈ ပဵၼ်ပၢင်တႃႇ Success ဢၼ်ယိုင်ႈယႂ်ႇလိူဝ်သေပိူၼ်ႈတီႈသုတ်း တီႈၼႂ်းႁူင်းၵၢၼ် Success More တီႈၼႂ်းပီ 2023 တႄႉ ယဝ်ႉၵႂႃႇယဝ်ႉ ထူပ်းၵၼ်ပီ 2024 ၶႃႈ။ လႄႈ သုၼ်ႇတူဝ်ၶႃႈၵေႃႈ ယၢမ်ႈၶိုၼ်ႈၼိူဝ်ၶဵင်ႇဢၼ်ၼႆႉ လႆႈသွင်ပွၵ်ႈဢေႃႈၶႃႈ ပီႈၼွင်ႉၶဝ် သွင်ပွၵ်ႈ ပေႃးမီးလၢႆးလႆႈ 50,000 ဝၢတ်ႇ ၶိုၼ်ႈၼိူဝ်ၼႆႉ မီးသုၼ်ႇတိုဝ်ႉတၢင်းၶိုၼ်ႈလႆႈဢေႃႈၼႃႇ။ ပႆႇဝႃႈပဵၼ်ၸၼ်ႉၼႆၵေႃႈ ၵူၺ်းၵႃႈဝႃႈ ပေႃးၸၢမ်းဝႃႈ ပီႈၼွင်ႉၶဝ် ပဵၼ်ၸၼ်ႉတမ်ႇၼႅင်ႇ တၢႆးမွၼ်း ဢေႇလိတ်ႉ ပေႃးၼႆၸိုင်ၼႆ 200,000 ဝၢတ်ႇ တေႃႇပေႃးထိုင်တင်းၸဵတ်းၸၼ်ႉၶႃႈၼေႃႈ သုင်သုတ်းၶဝ်ၸၢႆႇထိုင် သုင်သုတ်းၶႃႈ ပီႈၼွင်ႉၶဝ် 19,700,000 ဝၢတ်ႇ ဢၼ်ၼႆႉပဵၼ်ငိုၼ်းသူးၽူႈမီးၸၼ်ႉဢၼ်လဵဝ်ၵူၺ်းၶႃႈ။ ၶိုၵ်ႉတွၼ်းပေႇၸႂ် လႆႈတင်းသၢမ်ၶဝ် မၢႆထီႉၼိုင်ႈ ထီႉသွင် ထီႉသၢမ် ထီႉသီႇ ထီႉႁႃႈ ၼႆႉၼႆႉၸိုင်ၼႆႉ ၸွင်ႇဝူၼ်ႉဝႃႈ တေလႆႈႁဵတ်းၵေႃႉလဵဝ်ၶႃႈႁႃႉ။ တေလႆႈႁဵတ်းၸွမ်းမူႇၸွမ်းၸုမ်း။ ယဝ်ႉၵေႃႈ ၵူၼ်းၸိူဝ်းတီႈႁဝ်းယိုၼ်ႈမႅင်ႇပၼ် တိုဝ်ႉတၢင်းမႃးၸိူဝ်းၼႆႉ ႁဝ်းတွင်ႈလႆႈမေႃၸွႆႈထႅမ်ပၼ်ၶဝ် ႁႂ်ႈၶဝ်မီးလၢႆးလႆႈ ၸွင်ႇမႅၼ်ႉမႅၼ်ႉၶႃႈ။ ပိူဝ်ႈၼႆလႄႈၼႆႉ ႁဝ်းၸွႆႈထႅမ်ၵၼ် ၸုင်ၸၼ်ၵၼ် ဢွင်ႇမၢၼ်ယဝ်ႉ ၵႂႃႇလႄႇမိူင်းၸပၢၼ်ႇ လႄႈ မိူင်းဢိင်းၵလၢၼ်ႇ ၸွမ်းၵၼ်ၶႃႈ။ တီႈၼႂ်းပီ 2023 ၼႆႉၵေႃႈၼႆႉ တေမီးတိုဝ်ႉတၢင်းလႄႇ တီႈမိူင်းၸပၢၼ်ႇၶႃႈၼေႃႈ၊ တီႈၼႂ်းၵုၼ်ဢေးသျႃး ၼိုင်ႈပီၼႆႉ သွင်ပွၵ်ႈ၊ ယဝ်ႉၵေႃႈ မိူင်းၵၢၼ်ႇၸၼပူႇရီႇ လိူၼ်ထီႉ 8 တေၵိူတ်ႇၶိုၼ်ႈ၊ မိူင်းၸပၢၼ်ႇ လိူၼ်ထီႉ 10 ၶႃႈ လႄႈ မိူင်းဢိင်းၵလၢၼ်ႇ ပေႃးပီသဵင်ႈၶႃႈ ပီႈၼွင်ႉၶဝ် မႃးတူၺ်းၸွမ်းၵၼ် ဝႃႈတေတိုၼ်ႇတဵၼ်ႈ။ ဢူဝ်ႈ ၶိုၵ်ႉတွၼ်းပေႇၸႂ်၊ မီးၽႂ်တိုၼ်ႇတဵၼ်ႈၽွင်ႈသေ မီးၽႂ်ၶႂ်ႈၵႂႃႇၽွင်ႈသေ တီႈၼႂ်းဝႃႉႁူမ်ႈ ပရေႃးၵျႅၵ်ႉၵေႃႈၼႆႉ ဢွၼ်ၵၼ်ၼဵၵ်းမွၵ်ႇႁူဝ်ၸႂ်မႃးပၼ်ၼမ်ၼမ်ၶႃႈ ပီႈၼွင်ႉၶဝ်ၶႃႈ။ တီႈၼႂ်းပီ 2023 ၼႆႉ ပိၵ်ႉသမ်ႉဝႃႈ ပႆႇမီးသုၼ်ႇတိုဝ်ႉတၢင်း တေၵႂႃႇမိူင်းၸပၢၼ်ႇသေတႃႉၵေႃႈ တီႈၼႂ်းပီ 2024 မႃး ပႂ်ႉႁပ်ႉတွၼ်ႈပီႈၼွင်ႉၶဝ် ၵူႈၵေႃႉဝႆႉယူႇၶႃႈဢေႃႈၼႆ ၶႂ်ႈလၢတ်ႈထိုင်ၸိူင်ႉၼင်ႇၼႆၶႃႈဢေႃႈ။ လႄႈ ၼႂ်းဝၼ်းမိူဝ်ႈၼႆႉၶႃႈ ပေႃးဝႃႈထိုင်မႃးလိူၼ်ထီႉ 8 ပေႃးၼႆၸိုင်ၼႆ ႁူင်းၵၢၼ် Success More ၶိုၼ်းၸတ်းပၼ်တီႈတၢင်း မိူင်းၵၢၼ်ႇၸၼပူႇရီႇ။ တွၼ်ႈၼင်ႇၸဝ်ႈၶွင်ႁူင်းၵၢၼ် ပွၵ်ႇဝႃႈ CEO ပွၵ်ႇဝႃႈ ဢၼ်ၶႃႈတိုၼ်ႇတဵၼ်ႈလိူဝ်သေပိူၼ်ႈတီႈသုတ်းၼႆႉ ပဵၼ်မိူင်းၵၢၼ်ႇၸၼပူႇရီႇ။ ယွၼ်ႉသင်လႃႇ ယွၼ်ႉပိူဝ်ႈၶႃႈပႆႇမီးၶၢဝ်းယၢမ်းၵႂႃႇလႄႇမၼ်းသေပွၵ်ႈ။ ၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉ တေလႆႈၵႂႃႇၸွမ်းပီႈၼွင်ႉ Success More ၼႆဝႃႈ။ ပိူဝ်ႈၼႆလႄႈၼႆ ၸင်ႇဝႃႈ ဝၼ်းမိူဝ်ႈၼႆႉ လႆႈၵႂႃႇၵေႃႉလဵဝ် ၵႂႃႇၸွမ်းၸဝ်ႈၶွင်ႁူင်းၵၢၼ် တင်းသွင်ၵေႃႉၶႃႈ ပီႈၼွင်ႉၶဝ်ၶႃႈ။ လႄႈ ၼႂ်းဝၼ်းမိူဝ်ႈၼႆႉၶႃႈ လႆႈၼႃႈသၢင်ႈငိုၼ်းၶဝ်ႈႁူၵ်းတၢင်းၼႆႉ ႁဝ်းဢမ်ႇၸႂ်ႈဝႃႈ ႁဝ်းတေလႆႈႁဵတ်းသၢင်ႈဢဝ်ၵေႃႉလဵဝ်၊ ႁဝ်းလႆႈႁဵတ်းသၢင်ႈၸွမ်းမူႇၸွမ်းၸုမ်း ၸွမ်းတၢင်းလၢႆးႁဝ်းလႄႈၼႆ ၵူၼ်းၸိူဝ်းတီႈႁဝ်းယိုၼ်ႈမႅင်ႇပၼ် တိုဝ်ႉတၢင်းမႃးၸိူဝ်းၼၼ်ႉ ယႃႇပွႆႇၽႃႈၶဝ်ၼႆ ၸွင်ႇလႆႈဢမ်ႇလႆႈၶႃႈ ပီႈၼွင်ႉၶဝ်။ တူဝ်ၸဝ်ႈၵဝ်ႇၵေႃႈ ဢွင်ႇမၢၼ်ၵူၺ်းသေဢမ်ႇၵႃး ဢၼ်ၸုင်ၸၼ်ၶဝ် ႁႂ်ႈၶဝ်မီးလၢႆးလႆႈၸွမ်းႁဝ်းၼႆ ၸွင်ႇလႆႈဢမ်ႇလႆႈၶႃႈ။ ပိူဝ်ႈၼႆလႄႈ ဢွင်ႇမၢၼ်ၵႂႃႇၸွမ်းၵၼ်ၵူၺ်းသေဢမ်ႇၵႃး ယဝ်ႉၵေႃႈ ဢဝ်လွင်ႈတၢင်းၵျေႃႇ ဢဝ်လွင်ႈတၢင်းသိူဝ်းၸႂ် တီႈဢၼ်ၸႅတ်ႈၸၢင်ႇ တီႈၼႂ်း Success More ၸွမ်းၵၼ်ၶႃႈၼႆသေ ယဝ်ႉၵေႃႈ ဝၼ်းမိူဝ်ႈၼႆႉ ၶိုၼ်းသိုပ်ႇတေႃႇၵႂႃႇထႅင်ႈၶၵ်ႉတွၼ်ႈၼိုင်ႈ။ ဝၼ်းမိူဝ်ႈၼႆႉ တေမီးၼွင်ႉသၢဝ်ၵေႃႉၼိုင်ႈၶႃႈၼေႃႈ ယၢမ်ႈႁဵတ်းၵၢၼ်လၢႆဢၼ်လၢႆလွင်ႈလၢႆမဵဝ်း ၵၢၼ်မႄႈဝၢၼ်ႈဝႃႈ ၵၢၼ်တီႈတၢင်းမိူင်းၶႄႇၸႃႉၵႂႃႇ ၸိူဝ်းၼႆႉ ၸွမ်းၼင်ႇတီႈမၼ်းႁၼ်တိုဝ်ႉတၢင်း Success More ယဝ်ႉသေ ယဝ်ႉၵေႃႈၼႆ တေၶိုၼ်းမႃးယိုၼ်ႈမႅင်ႇပၼ်ႁႅင်းထၢတ်ႈၸႂ် တီႈပီႈၼွင်ႉၶဝ်လႄႈၼႆ ဝၼ်းမိူဝ်ႈၼႆႉ ၸင်ႇပႆၽွမ်ႉတၼႃႇတေထွမ်ႇဢဝ်ၶႃႈ ပီႈၼွင်ႉၶဝ်။ ၸင်ႇပႆၽွမ်ႉတၼႃႇတေလဵပ်ႈႁဵၼ်းဢဝ်ၶႃႈ ပီႈၼွင်ႉၶဝ်ၶႃႈ။ ပိူဝ်ႈၼႆလႄႈ ဝၼ်းမိူဝ်ႈၼႆႉ တၢင်တူဝ်မၼ်းၼၢင်းၵေႃႈ ၽွမ်ႉတၼႃႇတေယိုၼ်ႈမႅင်ႇပၼ်ပီႈၼွင်ႉၶဝ်ယဝ်ႉလႄႈၼႆ ဢမ်ႇၸၼ်ၶၢဝ်းယၢမ်းၶႃႈၼေႃႈ။ ယွၼ်းယူႇတီႈၼႆႈႁေၵေႃႈ ၼပ်ႉၼပ်ႉယမ်ယမ် ယွၼ်းပိၼ်ႈမွင်ႇဢဝ် MC ႁဝ်းၶႃႈ ၶိုၼ်းယူႇၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယွၼ်းတူၵ်းတၵ်ႉမႂ်ႇသုင်ပီႈၼွင်ႉတီႈၼႂ်း Work at Home Project ပႃးၶႃႈၼေႃႈ။ မႂ်ႇသုင်ၶႃႈ ထူပ်းၵၼ်ပွၵ်ႈၼႃႈၶႃႈ။